မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 2 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ လူင်ပွင်ၸိုင်ႈဢမေႇရိၵၢၼ်ႇ သိုပ်ႇၶွမ်ႈၶၢတ်ႈတေႃႇၶွင်ႇသီႇသိုၵ်းမၢၼ်ႈထႅင်ႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ယေးငိုၼ်းပၢၼ်ႇမိူင်းထႆး ႁၢင်ႈႁႅၼ်းတေတိူဝ်းၵုမ်းထိင်း လွင်ႈငိုၼ်းတွင်းၵႂႃႇ ဝႃႈၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 2 ပီ 2026 ၼႆႉ ၸွမ်ၸိုင်ႈ တေႃႇၼႄႇ ထရမ်ႉ ၽူႈၼမ်းဢမေႇရိၵၢၼ်ႇ လႆႈလူင်းလၢႆးမိုဝ်း တိူဝ်းၶႂၢၵ်ႈငဝ်းလၢႆးၶိုၵ်ႉၶၵ်ႉ ၵဵဝ်ႇၵပ်းလူၺ်ႈလွင်ႈ မိူင်းႁူမ်ႈတုမ်ၵႂႃႇထႅင်ႈ ၶၢဝ်းတၢင်း 1 ပီၼႆဢေႃႈ။ ၸွမ်ၸိုင်ႈထရမ်ႉလၢတ်ႈဝႃႈ လွင်ႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉၼႆႉၶႃႈ မီးမႃးၸဵမ်မိူဝ်ႈ ၶွင်ႇသီႇသိုၵ်းမၢၼ်ႈၶဝ် တႄႇယိုတ်းဢႃႇၼႃႇၸိုင်ႈမိူင်းမႃးၼႆၶႃႈဢေႃႈ။ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉလူဝ်ႇလႆႈမီးယူႇ။ ယွၼ်ႉၵွပ်ႈပိူဝ်ႈဝႃႈ ၼႂ်းမိူင်းႁူမ်ႈတုမ်ၼၼ်ႉၼႆႉ မၼ်းၵေႃႈယင်းတိုၵ်ႉပဵၼ်ၽေးယူႇ မၼ်းတိုၵ်ႉသုၵ်ႉသၵ်ႉယူႇ မၼ်းဢမ်ႇပႆႇလွတ်ႈၽေးလႄႈ မၼ်းဢမ်ႇပႆႇၼိမ်သဝ်းတႄႉတႄႉ ႁဵတ်းၸိူင်ႉၼႆၶႃႈဢေႃႈ။ ၸိူင်ႉၼၼ်ၼင်ႇၵဝ်ႇၶႃႈ တၢင်းၾၢႆႇၸွမ်ၸိုင်ႈထရမ်ႉၼႆႉၵေႃႈ လႆႈလူင်းလၢႆးမိုဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ လူင်ပွင်ၸိုင်ႈဢမေႇရိၵၢၼ်ႇၼၼ်ႉ လႆႈမီးငိုၼ်းၵွၼ်ႈၼိုင်ႈ ၸွႆႈထႅမ်ပၼ်ၾၢႆႇပၢႆးပိူင်ၵူၼ်း ပၼ်ၵူၼ်းဝၢၼ်ႈၵူၼ်းမိူင်းႁူမ်ႈတုမ် တၢင်ႇငိုၼ်း 121 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆဢေႃႈ။ ပေႃးယဝ်ႉၵေႃႈ လၢတ်ႈတႅတ်ႈတႅတ်ႈလႅင်းလႅင်းဝႃႈ ငိုၼ်းၸွႆႈထႅမ်ၵွၼ်ႈၼႆႉၼႆႉၼႆ တေဢမ်ႇသူင်ႇၽၢၼ်ႇၶွင်ႇသီႇသိုၵ်းမၢၼ်ႈၶႃႈၼႃႇ ၵေႃႈတေၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်းၵႂႃႇ ႁႂ်ႈပေႃးထိုင်ၵူၼ်းမိူင်း လူၺ်ႈတီႈဢမ်ႇၽၢၼ်ႇၶွင်ႇသီႇသိုၵ်းမၢၼ်ႈ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ လွင်ႈဢၼ်ဢမေႇရိၵၢၼ်ႇ ၶွမ်ႈၶၢတ်ႈတေႃႇၶွင်ႇသီႇသိုၵ်းမၢၼ်ႈၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ႁၢမ်ႈၶၢႆၼမ်ႉမၼ်းဝႃႈသင်ဝႃႈၸိူင်ႉၼႆ ၼမ်ႉမၼ်းႁိူဝ်းမိၼ်ၼေႃႈ။ ပေႃးယဝ်ႉၵေႃႈ သၢႆသဵၼ်ႈမၢႆလမ် ၵဵဝ်ႇလူၺ်ႈလွင်ႈၵၢၼ်ငိုၼ်း ဢၼ်ၶွင်ႇသီႇသိုၵ်းမၢၼ်ႈၶဝ်ႁဵတ်းသၢင်ႈဝႃႈသင်ဝႃႈ ၸိူင်ႉၼၼ် ႁဵတ်းၸိူင်ႉၼႆၶႃႈၼႃႇ။ ၾၢႆႇၼိုင်ႈၶႃႈ တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇၼႆႉၵေႃႈ လၢတ်ႈထႅင်ႈဝႃႈ လူင်ပွင်ၸိုင်ႈၼၼ်ႉၼႆႉ တေပၵ်းတႃပႂ်ႉတူၺ်း လွင်ႈၶိုပ်ႈၼႃႈငဝ်းလၢႆး ဢၼ်ပဵၼ်ဝႆႉယူႇတီႈၼႂ်းမိူင်းႁူမ်ႈတုမ်ၼႆႉ ၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈဢေႃႈ။ ပေႃးယဝ်ႉၵေႃႈ ပၼ်ၾၢင်ႉတိူၼ်ဝႃႈ ဢမေႇရိၵၢၼ်ႇၶႃႈ ၽွမ်ႉတီႈတေတိူဝ်းမီးလွင်ႈပဵၼ်ပၢႆးလႅၵ်ႈလၢႆႈ လွင်ႈမိပ်ႇဢီးတိူဝ်းႁႅင်းမႃးၼႆၶႃႈဢေႃႈ။ သင်ဝႃႈ ငဝ်းလၢႆးၼႂ်းမိူင်းၼႆႉၵေႃႈ ယင်းတိုၵ်ႉမီးလွင်ႈႁၢဝ်ႈႁႅင်းယူႇႁႃႉသင်ႁႃႉ လႆႈၸိူင်ႉၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ဢေႇရႃႇဝတီႇ ဢွၵ်ႇဝႆႉၼႆၶႃႈဢေႃႈ။ ပွင်ႇဝႃႈ ၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈၵေႃႈ ၼိုင်ႈၼႆႉ ဢမေႇရိၵၢၼ်ႇ သိုပ်ႇၶွမ်ႈၶၢတ်ႈတေႃႇၶွင်ႇသီႇသိုၵ်းမၢၼ်ႈၵႂႃႇထႅင်ႈ။ ၾၢႆႇၼိုင်ႈၵေႃႈ ပၼ်လွင်ႈၸွႆႈထႅမ်တႃႇၵူၼ်းမိူင်းၼႆၶႃႈၼေႃႈ 100 လၢၼ်ႉပၢႆၼႆၶႃႈဢေႃႈ 121 လၢၼ်ႉတေႃႇလႃႇဢမေႇရိၵၢၼ်ႇ ဝႃႈၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း ၵူၼ်းပၢႆႈၽေးဝႃႈသင်ဝႃႈၸိူင်ႉၼႆ ဢၼ်လူဝ်ႇတၢင်းၸွႆႈထႅမ်ဝႆႉယူႇၼၼ်ႉၶႃႈၼႃႇၼေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇဝႆႉယူႇၼင်ႇၵဝ်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈငိုၼ်းတွင်းၼႆဢေႃႈ။ တၢင်းၾၢႆႇမိူင်းထႆးၶႃႈ ႁၢင်ႈႁႅၼ်းတီႈတေတိူဝ်းၵုမ်းထိင်းလွင်ႈငိုၼ်းလွင်ႈတွင်းၼႆဢေႃႈၶႃႈ။ လၢမ်းဝႃႈ တေတႄႇၼႂ်းလိူၼ်ထူၼ်ႈ 3 ပီၼႃႈၼႆႉ ဝႃႈၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 11 ၶႃႈၼေႃႈ လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယေးငိုၼ်းၸၢတ်ႈၸိုင်ႈမိူင်းထႆးၶႃႈ လႆႈပိုတ်ႇႁပ်ႉတၢင်းႁၼ်ထိုင် တီႈၵူၼ်းဝၢၼ်ႈၵူၼ်းမိူင်း ၵဵဝ်ႇၵပ်းလူၺ်ႈလွင်ႈငိုၼ်းတွင်းၼႆၶႃႈဢေႃႈ။ လွင်ႈတီႈဢၼ်ပိုတ်ႇႁပ်ႉလွင်ႈတၢင်းႁၼ်ထိုင်ဝႃႈသင်ဝႃႈၼႆတႄႉၵေႃႈ တင်ႈတႄႇဝၼ်းထီႉ 10 တေႃႇပေႃးထိုင်ဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ၼႆႉ ပေႃးယဝ်ႉၵေႃႈ ၶႃႈလၢမ်းဝႃႈ တေၸၢင်ႈပိုၼ်ၽၢဝ်ႇၸႂ်ႉတိုဝ်းလႆႈ ၼႂ်းလိူၼ်ထူၼ်ႈ 3 ပီ 2026 ၼႆႉ ဝႃႈႁဵတ်းၸိူင်ႉၼႆၶႃႈ။ လွင်ႈၼႆႉသမ်ႉ မၼ်းမီးသင်လၢႆလၢႆၸိူင်ႉႁိုဝ်လႃႇၼႆၼေႃႈ။ ၶေႃႈထီႉၼိုင်ႈၼႆၶႃႈ ၾၢႆႇၵၢၼ်ငိုၼ်းၼႆၼေႃႈ တေလႆႈမီးလွင်ႈတိူဝ်းတွင်ႈထၢမ်လႄႈ တိူဝ်းႁူႉၸၵ်းလုၵ်ႈၶႃႉ ဢမ်ႇၼၼ်ၵေႃႈ ၵူၼ်းဢၼ်ၵႂႃႇၽၢၵ်ႇငိုၼ်းၼႆႉ လီလီၼႆၼေႃႈ။ ဢမ်ႇဝႃႈတေပဵၼ် ၶေႃႈမုၼ်းႁႃႉ သင်ႁႃႉ ႁဵတ်းၸိူင်ႉၼႆၶႃႈဢေႃႈ။ တင်ႈတႄႇမိူဝ်ႈတႄႇတေႁပ်ႉလုၵ်ႈၶႃႉ မိူၼ်ၸိူင်ႉၼင်ႇဝႃႈ ၵူၼ်းၵေႃႉၼိုင်ႈ တေၵႂႃႇပိုတ်ႇပၢၼ်ႇၼႆၵေႃႈ ပိူၼ်ႈတေတိူဝ်းထၢမ်ၼၼ်ႉၶႃႈၼႃႇဝႃႈ ၵူၼ်းၵေႃႉၼႆႉၼႆႉ ၸိုဝ်ႈဝႃႈႁိုဝ် မၢႆဝတ်ႉဝႃႈၸိူင်ႉႁိုဝ် ယူႇဝႆႉတီႈလႂ် ႁဵတ်းၵၢၼ်ဢီႈသင်ဝႃႈသင်ဝႃႈၸိူင်ႉၼႆၶႃႈ။ ပိူၼ်ႈတေတိူဝ်းတွင်ႈတိူဝ်းထၢမ်ႁႂ်ႈၼႆဢေႃႈ။ ပေႃးယဝ်ႉၵေႃႈ တေၵူတ်ႇထတ်းတူၺ်းပႃး တေၵူတ်ႇထတ်းတူၺ်း ပဵၼ်ၵမ်းပဵၼ်ၵမ်းၸိူင်ႉၼႆ မိူဝ်ႈၽွင်းတီႈပဵၼ်လုၵ်ႈၵႃႉ ဢမ်ႇၼၼ်ၵေႃႈ ပိုတ်ႇၸႂ်ႉပၢၼ်ႇယေးငိုၼ်း ပၢၼ်ႇဢၼ်ၼႆႉယူႇၼႆၼႆ ပိူၼ်ႈၵေႃႈတေထတ်းပဵၼ်ၵမ်းပဵၼ်ၵမ်းဝႃႈ ၵူၼ်းၵေႃႉၼႆႉၼႆႉ ငိုၼ်းၶဝ်ႈငိုၼ်းဢွၵ်ႇ မၼ်းပဵၼ်ၸိူင်ႉႁိုဝ် ၽွင်ႈၸွင်ႇမၼ်းလၢၵ်ႇလၢႆးႁႃႉ ၶေႃႈမုၼ်းၶဝ်ၼႆႉ ၸွင်ႇမၼ်းလွတ်ႈၽေးႁႃႉ လွင်ႈတူင်ႉၼိုင်တၢင်းၵၢၼ်ငိုၼ်းၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈၼႆ မၼ်းပွင်ႇဝႃႈ ပိူၼ်ႈတေတိူဝ်းတူၺ်းလႄႈ တိူဝ်းထတ်းၼႂ်းတွၼ်ႈၼႆႉၸိူင်ႉၼႆၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၼႆၵေႃႈ ၵဵဝ်ႇၵပ်းပႃးလွင်ႈ တူဝ်ငိုၼ်း ႁဵတ်းၼႆၼေႃႈ ဢမ်ႇဝႃႈတေပဵၼ်တီႈၶဝ်ႇတိူဝ်ႇ တီႈၶူင်ႇ တီႈၽိူၼ် တီႈဢၼ်ပေႃးဝႃႈႁဝ်းၵႂႃႇတီႈပၢၼ်ႁႄၵေႃႈ ႁဝ်းၵႂႃႇထူပ်းဢၼ်ပဵၼ်ၽူႈႁပ်ႉၵၢၼ်တီႈပၢၼ်ၼၼ်ႉၶႃႈၼႃႇ လႄႈတင်းတီႈတူႈ ATM လႄႈၸိူဝ်းၼႆႉၶႃႈဢေႃႈ။ ၵေႃႈၵူၼ်းဢၼ်ၵႂႃႇဢဝ်ငိုၼ်း ၵႂႃႇတိတ်းတေႃႇၵပ်းသိုပ်ႇၼၼ်ႉၼႆ တေလႆႈယိုၼ်ယၼ်တူဝ်ၸဝ်ႈၵဝ်ႇ ၵူႈၵမ်းၵမ်း ႁဵတ်းၼႆၼႃႇ။ ၶေႃႈထီႉသွင်ၼႆႉ ႁဝ်းၵေႃႈဢမ်ႇႁူႉဝႃႈ လၢႆးႁူဝ်ယွႆႈယႅမ်ႉမၼ်း တေပဵၼ်ႁိုဝ်ၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉ ပေႃးဝႃႈၵႂႃႇဢဝ်ငိုၼ်းၵႂႃႇႁဵတ်းသင်ၵေႃႈ မၼ်းၵေႃႈလႆႈၼႄဝတ်းၼႄဝႂ်ယူႇၼၼ်ႉၶႃႈၼႃႇၼေႃႈ။ ပွၵ်ႈၵမ်းၼႆႉတႄႉၵေႃႈ ပိူၼ်ႈတေတိူဝ်းမီးလွင်ႈၶဵင်ႈၶႅင်သင်ၸိူင်ႉႁိုဝ်မႃးထႅင်ႈတႄႉၵေႃႈ ႁဝ်းၵေႃႈဢမ်ႇႁူႉမိူၼ်ၵၼ် ႁဵတ်းၼႆၶႃႈၼေႃႈ။ ဢေႃႈၶႃႈ လူဝ်ႇလႆႈပႂ်ႉတူၺ်းထႅင်ႈၶႃႈၼေႃႈ။ ပေႃးဝႃႈလိူၼ်ထီႉ 3 ပိူၼ်ႈတေပိုၼ်ၽၢဝ်ႇႁူဝ်ယွႆႈယႅမ်ႉမၼ်းမႃးထႅင်ႈၵမ်းၼိုင်ႈ ၸိူင်ႉၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၼႆၶႃႈဢေႃႈ။ ပၢၼ်ႇယေးငိုၼ်းၼႆႉၼႆ တေလႆႈမီးရပူပ်ႇပိူင်ၵူတ်ႇထတ်းတိတ်းတၢမ်း လွင်ႈတူင်ႉၼိုင် လွင်ႈၵၢၼ်ငိုၼ်းၶွင်ၵူၼ်းဢၼ်ၵႂႃႇပိုတ်ႇၼႆႉယူႇတႃႇသေႇ ပိူဝ်ႈတႃႇလုမ်းလႃးတူၺ်းထိုင် လွင်ႈပႅၵ်ႇပႅၵ်ႇပိူင်ႈပိူင်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၸိူင်ႉၼင်ႇဝႃႈ ၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈ ၵူၼ်းၵေႃႉၼႆႉၼႆႉ ငိုၼ်းၶဝ်ႈငိုၼ်းဢွၵ်ႇ မၼ်းပဵၼ်ႁိုဝ်ပဵၼ်ႁႃၽွင်ႈ ပိူၼ်ႈတေၸွမ်းတူၺ်း ၸွမ်းထတ်းတူၺ်းယူႇတႃႇသေႇ ၸိူင်ႉၼႆၼၼ်ႉၶႃႈၼႃႇ။ မၼ်းသမ်ႉပႅၵ်ႇပိူင်ႈၵၼ်တင်းဢၼ်မိူဝ်ႈၵႆႈၼၼ်ႉဝႃႈၸိူင်ႉႁိုဝ်ၼႆ မၼ်းပွင်ႇဝႃႈ ပိူၼ်ႈတေၸႂ်ႉရပူပ်ႇ တေၸႂ်ႉပဵၼ်ပိူင် ထႅၵ်ႉၼူဝ်ႇလူဝ်ႇၸီႇ ၸိူင်ႉၼႆၵႂႃႇၵမ်းလဵဝ် ႁဵတ်းၼႆၶႃႈ။ ၵူႈၵေႃႉ မၢင်ပွၵ်ႈမၢင်လႂ်ၼႆႉ ႁဝ်းဢူၼ်းငိုၼ်းၶဝ်ႈငိုၼ်းဢွၵ်ႇ ပိူၼ်ႈဢူၼ်းငိုၼ်းမႃးၸူးႁဝ်းသင်သင်ၸိူင်ႉႁိုဝ်ၼႆ မၼ်းဢမ်ႇၸႂ်ႈလႄႈဝႃႈ လူဝ်ႇလႆႈမီးၵူၼ်းမႃးထတ်းၵူၺ်းယဝ်ႉၼႆ ပိူၼ်ႈတေႁႂ်ႈမီးပိူင်ရပူပ်ႇၼႆႉ ပၵ်းတႃပႂ်ႉတူၺ်းႁႅဝ်ၵေႃႈထတ်းဝႆႉ။ ပေႃးဝႃႈႁူပ်ႉထူပ်းႁၼ်လွင်ႈပႅၵ်ႇပိူင်ႈလၢၵ်ႇလၢႆးမႃးၵေႃႈ မၼ်းတေ ၶေႃႈမုၼ်းၼႆႉ မၼ်းတေပေႃႇမီးမႃးၵမ်းလဵဝ် ႁဵတ်းၼႆဢႃႇၶႃႈ။ မိူဝ်ႈလဵဝ်ၼႆႉၵေႃႈ ဢမ်ႇဝႃႈတေပဵၼ်ပၢၼ်ႇဝႃႈ လွင်ႈဝတ်းလွင်ႈဝႂ်ၸိူင်ႉၼႆ ပိူၼ်ႈၵေႃႈၸႂ်ႉပိူင်ၸိူင်ႉၼႆမႃးၶႃႈၼေႃႈ ပီႈၼွင်ႉၶႃႈ။ ဢၼ်ၼႆႉပဵၼ်ၶေႃႈထီႉသၢမ်ၼႆၼေႃႈ။ ၵမ်းၼႆႉသမ်ႉ ၶေႃႈထီႉသီႇၶႃႈၼေႃႈ တႅမ်ႈဝႃႈ ၽူႈႁပ်ႉၵၢၼ်ၼၼ်ႉ မီးသိတ်ႉမီးသုၼ်ႇ ပိူဝ်ႈတႃႇတေပၢၵ်ႈပႅတ်ႈ ၵူၼ်းတီႈဢၼ်မႃးပိုတ်ႇ မႃးတိတ်းတေႃႇႁႅဝ်ၵေႃႈ သင်ၸိူဝ်ႉၼင်ႇဝႃႈ သၢၵ်ႈသေႇလၵ်းထၢၼ် ဢမ်ႇတဵမ်ထူၼ်ႈႁႃႉ ၶေႃႈမုၼ်းဢမ်ႇတဵမ်ထူၼ်ႈ ဢမ်ႇၼၼ်ၵေႃႈ မီးလွင်ႈဢၼ်လီထၢင်ႇထိူမ် ဝႃႈသင်ဝႃႈ ၸိူင်ႉၼႆၼႆႉ လႆႈႁဵတ်းၼႆဢေႃႈ။ ၶေႃႈထီႉသီႇၼႆႉၶႃႈၼႃႇ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵႂႃႇတီႈပၢၼ်ႇႁေ ၵႂႃႇတိတ်းတေႃႇၵပ်းသိုပ်ႇတင်း ၽူႈႁပ်ႉၵၢၼ်ၶဝ် ၵႂႃႇဢဝ်ငိုၼ်းႁႃႉ ၵႂႃႇဢဝ်ႁၢင်ႈႁႃႉၼႆၼေႃႈ ႁဝ်းယုၵ်ႉတူဝ်ယၢင်ႇမၼ်း ၵူၺ်းၵႃႈဝႃႈ ပေႃးပိူၼ်ႈတူၺ်းဝတ်းဝႂ်ႁဝ်းႁႃႉ ဢမ်ႇၼၼ်ၵေႃႈ တူၺ်းငိုၼ်းၶဝ်ႈငိုၼ်းဢွၵ်ႇႁဝ်းႁႅဝ်ၵေႃႈ ၵူၼ်းၵေႃႉၼႆႉၼႆႉ လႅပ်ႈလီထၢင်ႇထိူမ်ဝႆႉၼႆႁႅဝ်ၵေႃႈ ပိူၼ်ႈဢမ်ႇႁဵတ်းပၼ် ဢၼ်တီႈႁဝ်းၶႃႈၵႂႃႇႁႃၼၼ်ႉၵေႃႈလႆႈ ႁဵတ်းၼႆၼေႃႈ ႁဵတ်းၼႆၶႃႈဢေႃႈ။ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၸိူင်ႉၼႆယဝ်ႉ ႁဵတ်းၼႆၶႃႈ။ ပေႃးမႃးတူၺ်းႁူမ်ႈႁူမ်ႈၵေႃႈ ႁႂ်ႈတိူဝ်းမီးလွင်ႈၶဵင်ႈၶဵင်ႈၶႅင်ၶႅင် ထတ်းတူၺ်း တႄႉတႄႉဝႃႈဝႃႈ ႁႂ်ႈပေႃးမၼ်ႈၸႂ်ဝႃႈ ၵူၼ်းၵေႃႉၼႆႉၼႆႉ ဢမ်ႇၵဵဝ်ႇၶွင်ႈတင်းၸုမ်းၸႃႉၽႅၼ်ႉၶဝ်ႁႃႉ ဢမ်ႇလႆႈႁဵတ်းၽိတ်းႁဵတ်းပိူင်ႈႁႃႉ သင်ႁႃႉ ႁဵတ်းၼႆၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တေမႃးထႅင်ႈၸိူင်ႉႁိုဝ်ၵေႃႈ ႁဝ်းပႂ်ႉတူၺ်းထႅင်ႈၶႃႈၼေႃႈ လိူၼ်ၼႃႈၼႆႉယဝ်ႉ ၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ မၢင်ၵေႃႉၵေႃႈ တေၼၵ်းၸႂ်ဝႆႉ ဢၼ်ၶႃႈၶႂ်ႈယွၼ်းလၢတ်ႈတႄႉ ပေႃးဝႃႈပီႈၼွင်ႉႁဝ်းၶႃႈ ငိုၼ်းၶဝ်ႈယူဝ်းယူဝ်းၼႆႉ ဢမ်ႇတၢပ်ႈလူဝ်ႇမႆႈၸႂ်ၶႃႈၼေႃႈ။ ပေႃးဝႃႈ ႁဵတ်းၵၢၼ်ႁေ လႆႈငိုၼ်းလိူၼ်မႃး သဵင်ႈလိူၼ်မႃးၵေႃႈ မႄႈလဵင်ႉလွႆးပၼ်ငိုၼ်းႁေ ယဝ်ႉၵေႃႈ သိုဝ်ႉၶူဝ်းသိုဝ်ႉၶွင် ဢိတ်းဢွတ်းႁေၼႆတႄႉ မၼ်းပဵၼ်ႁၢင်ႈၶႃႈ။ ဢၼ်လီမႆႈၸႂ်ၼႆႉ မိူၼ်ၸိူင်ႉၼင်ႇ ၵူၼ်းတီႈဢၼ်ငိုၼ်းၶဝ်ႈဢွၵ်ႇၼမ်ႁႅင်းၼႃႇဢႃႇလႃႇႁႃႉ ဢမ်ႇၼၼ်ၵေႃႈ ဢဝ်ငိုၼ်းတၢင်ႇဝၢၼ်ႈတၢင်ႇမိူင်းမႃး ငိုၼ်းၶဝ်ႈၼမ်ႁႅင်းႁႃႉ သင်ႁႃႉ ႁဵတ်းၸိူင်ႉၼႆၼႆႉၼႃႇ ဢၼ်ၼၼ်ႉၵူၺ်းၼင်ႇၵဝ်ႇၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။